မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 7 လိူၼ်ထူၼ်ႈ 1 ပီ 2023 ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ တပ်ႉသိုၵ်းမၢၼ်ႈလႄႈ PDF ပဵၼ်ပၢင်တိုၵ်းၵၼ် တီႈမိူင်းတႆးပွတ်းၸၢၼ်း တင်ႈတႄႇဢဝ်မိူဝ်ႈၶမ်ႈဝၼ်းထီႉ 3 လိူၼ်ထူၼ်ႈ 1 ပီ 2023 ၼၼ်ႉသေ တပ်ႉသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်း PDF မိူင်းတႆးပွတ်းၸၢၼ်း ပဵၼ်ပၢင်တိုၵ်းၵၼ် ၼႂ်းထုင်ႉၼွင်ႁၢႆးယႃႈ ဢုမ်ပဝ်း ဢွင်ႇပၢၼ်း ၵၢတ်ႇလေႃႉ ၵလေႃး သူၺ်ႇၺွင်ႇ လႄႈ သီႇသႅင်ႇ ၸဵမ်ၸိူဝ်းၼႆႉၼႆယဝ်ႉ။ ၵူၼ်းယွင်ႁူၺ်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ သၼ်လွႆဝၢႆႉဝႃႈ ၶဝ်တိုၵ်းၵၼ်တီႈလွႆတၼ်းတွင်ႇ ငိၼ်းဝႃႈ ၽၢႆႇတၢင်း PDF တူၵ်းသုမ်းၵေႃႈ ၺႃးတီႉၺွပ်းၼိုင်ႈၵေႃႉၼႆယဝ်ႉ။ ၼႂ်းဝၼ်းလဵဝ်ၵၼ် မိူဝ်ႈၵၢင်ဝၼ်းၵေႃႈ သွင်ၽၢႆႇပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈ ၽယႃးၼီႇ ထုင်ႉၼွင်ႁၢႆးယႃႈ ႁၢဝ်ႈႁၢဝ်ႈႁႅင်းႁႅင်းလႄႈ သွင်ၽၢႆႇမီးလွင်ႈလူႉတၢႆမၢတ်ႇၸဵပ်းၼမ်။ ထိုင်မႃးဝၼ်းထီႉ 4 ယၢမ်းဝၢႆးဝၼ်း 1 မူင်း သမ်ႉပဵၼ်ပၢင်တိုၵ်းၵၼ် တီႈၸႄႈဝဵင်းသီႇသႅင်ႇ ၽၢႆႇတၢင်းတပ်ႉသိုၵ်းမၢၼ်ႈလူႉသုမ်းၼမ်။ PDF မိူင်းတႆးပွတ်းၸၢၼ်းၶဝ်ၼၼ်ႉ ယင်းပႆၶဝ်ႈယိုဝ်း သုမ်ႉတင်ႈလၢၼ်ႇတပ်ႉသိုၵ်းမၢၼ်ႈ ဢၼ်မီးၼႂ်းၵႄႈတူၼ်ႈတီးလႄႈ ဢုမ်ပဝ်းၼႆယဝ်ႉ။ ၵူၼ်းၼႂ်းၼွင်ႁၢႆးယႃႈၵေႃႉၼိုင်ႈလၢတ်ႈဝႃႈ ပၢင်တိုၵ်းၼႆႉ မိူဝ်ႈတႄႇမၼ်း ၽၢႆႇတၢင်းတပ်ႉသိုၵ်းမၢၼ်ႈ လႆႈၶၢဝ်ႇဝႃႈ တပ်ႉ PDF ၶဝ်ႈမႃးၼႂ်းၼွင်ႁၢႆး ၼွင်ၼႆလႄႈ ၶဝ်ဢဝ်ဢဵၼ်ႁႅင်းၶဝ်မႃးဢေႃႈ။ တႄႇဢဝ်ၼၼ်ႉမႃး ပဵၼ်ပၢင်တိုၵ်းမႃးဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၽၢႆႇတပ်ႉသိုၵ်းမၢၼ်ႈၼၼ်ႉ မီးၸုမ်းပိဝ်ၸေႃးထီး ၶွၼ်ႉတဝ်ႉတပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းပဢူဝ်း PNO ၶဝ်ၸွႆႈတိုၵ်းပၼ်။ ၽၢႆႇတၢင်း PDF လူႉတၢႆၵႂႃႇသၢမ်ၵေႃႉ ပႃးၽူႈၵွၼ်းတပ်ႉၵွင် လႄႈ ၺႃးတီႉၺွပ်းၵႂႃႇထႅင်ႈသွင်ၵေႃႉၼႆယဝ်ႉ။ ၽၢႆႇတၢင်းတပ်ႉသိုၵ်းမၢၼ်ႈၵေႃႈ လူႉတၢႆမၢတ်ႇၸဵပ်းၼမ်။ ထိုင်မႃးၵၢင်ၶမ်ႈ ၶဝ်ၸင်ႇမႃးတေႃႉဢဝ်ၵူၼ်းသိုၵ်းၶဝ် ဢၼ်လူႉတၢႆမၢတ်ႇၸဵပ်းၼႆယဝ်ႉ။ ၵူၼ်းမိူင်းယွင်ႁူၺ်ႈလၢတ်ႈဝႃႈ ပေႃးၶဝ်တိုၵ်းၵၼ်ယူႇၸိူင်ႉၼႆတိၵ်းတိၵ်း ၵူဝ်တပ်ႉသိုၵ်းမၢၼ်ႈမႃးၵူတ်ႇၸႅတ်ႈၵူၼ်းမိူင်း ႁၢဝ်ႈႁၢဝ်ႈႁႅင်းႁႅင်းသေ မၢပ်ႇမႆႈဢဝ်တၢင်းၽိတ်းၼႆယဝ်ႉ။ ယိူင်းၵေႃႉၼိုင်ႈ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ် သေၵမ်းၶႃႈ။